ဢေႃႈ ပီႈၸၢႆးသႂ်သႅင်ႁဝ်းၶႃႈ တေဢွၼ်ၵႂႃႇၶုတ်းမႅင်းမၼ်းၶဝ် မိူဝ်ႈၼႆႉၶႃႈ။ သဵမ်တႄႉ ပႆႇပႃးၶႃႈ။ သူၶုတ်းလၢႆဝၼ်းယဝ်ႉၶႃႈ ပီႈၸၢႆးသႂ်သႅင်။ ၶဝ်တင်း 3 ဝၼ်းယဝ်ႉၼႆႉ ပႆႇလႆႈၼႆႉ။ ၵေႃႈပဵၼ်တၢင်းႁိမ်းတၢင်းဝၢၼ်ႈႁဝ်းၼႆႉၶႃႈၼေႃႈ၊ ဝၢၼ်ႈၼွၵ်ႈၼႆႉၶႃႈ။ တၢင်းၵႂႃႇၶုတ်းၶႃႈၼႃႇ၊ ၶုတ်းလႆႈ 3 ဝၼ်းယဝ်ႉၶႃႈ၊ သဵမ်ၵေႃႈၽင်ဝႆႉၼႆၼၼ်ႉၶႃႈ၊ တေၶႂ်ႈၶိုၼ်းႁူးၶႃႈၼႃႇ။ တွင်ႈလီလႄႈ ဢမ်ႇလႆႈၵေႃႈ ပီႈၼွင်ႉၶဝ်ပႂ်ႉတူၺ်းၶႃႈၼႃႇ။ ၼႆႉၶႃႈ တိုၵ်ႉမႃးႁႃႁူးၶႃႈ၊ တွင်ႈႁၼ်ၶႃႈ သဵမ်။ ထၢႆႇၵမ်းလဵဝ်။ ၸမ်တေထိုင်ယဝ်ႉၶႃႈ ပီႈၼွင်ႉၼေႃႈၶႃႈ။ မိူင်းတႆးႁဝ်းတႄႉ ၶၢဝ်းၼႆႉတႄႉၵေႃႈ ၵႃႈလႆႈႁႃ ၵေႃႈဢဝ်မိူဝ်းၶိုၼ်းၼၼ်ႉ တေလႆႈမိူဝ်းၶႆႈတီႈႁိူၼ်းမၼ်းၶိုၼ်းၶႃႈၼႆႉၼႃႇ။ လႆႈၵေႃႈဢဝ်မိူဝ်းဝႆႉၶႃႈ ဝႃႈဢမ်ႇႁူႉၵၼ်။ ၼႆႉႁဝ်းမွၵ်ႈၸဵတ်းၵေႃႉၼႆႉ ၶုတ်းမႅင်းမၼ်းထၢင်ၵေႃႈ ပႆႇပွင်ႇၶႃႈ။ ၵူၺ်းၵႃႈ ၼႆႉပဵၼ်လၢႆးႁႃၵိၼ်မိူင်းတႆးလႄႈၶႃႈၼႃႇ။ ဝၢၼ်ႈၼွၵ်ႈႁဝ်းလႆႈႁဵတ်းၼႆၶႃႈ။ ဢူဝ်ႇၶေႇ။ တီႈမၼ်းၶႂ်ႈၶိုၼ်းၶဵမ်ၵမ်းၵွၼ်ႇၵႃႈ။ ၼႆႉၶႃႈ ၼႂ်းသူၼ် မႃးၼႂ်းသူၼ် သူၼ်ၽႂ်ၼႃႇ သူၼ်ႁဝ်းၼႃႇ ႁဵတ်းၼႆႁႃႉ ႁဵတ်းၼႆႁႃႉ ထႅင်ႈၵွၼ်ႇ။ ႁဝ်းၶုတ်းၶဝ်ႈတင်း 3 ဝၼ်းၶႃႈ ၼႂ်းသူၼ်ၼႆႉ။ ၸဝ်ႈၶႃႈ။ ၶႅပ်းၵိၼ်ၵေႃႈဢမ်ႇႁၢႆ။ ၼႆႉ ၼႆႉ ၼႆႉ။ ႁၢႆၶွၼ်ႇၼႆႉ။ ၸဝ်ႈၶႃႈ ၶႅပ်းၵိၼ်ပျႃးၼႆႉ တူဝ်ႁၢႆၶွၼ်ႇၶႃႈၼႃႇ။ ၵႃႈၼႆႉ ၶုတ်းၵေႃႈဢမ်ႇလႆႈ။ ၼႆႉၵေႃႈမႃး။ ၼႆႉၶႃႈ ႁွႆးၼႆႉ ပိူၼ်ႈၶုတ်း ႁႃသင်ဢမ်ႇႁူႉတူၺ်း။ ဝၢဝ်း။ ၶဵမ်ဢဝ်ၵျွင်းသူင်ႇဝႆႉတီႈၼႆႈ ႁဝ်းလိုမ်းဝႆႉၶႃႈၼႆႉ။ တီႈၵဵဝ်ႇၶဵမ်ၼႆႉ တေယၢႆႉတူၺ်းၶိုၼ်း ႁွႆးတၢင်းၵဝ်ႇ ဢၼ်ႁဝ်းၶုတ်းၽၢႆႇၼႆႉ ႁႃယၢပ်ႇၼၵ်းၶႃႈၼႃႇ။ ဢမ်ႇၸႂ်ႈ မဵဝ်းဢမ်ႇႁၼ်ႁူးမၼ်းဝႃႈၼႆ လၢမ်း။